မႂ်ႇသုင်ၶႃႈ။ မိူဝ်ႈၼႆႉ လႆႈႁဵတ်းၵိၼ် ၽၵ်းမၢၼ်ႈ ဢၼ်ၼႆႉၶႃႈ။ ဢၼ်ၼႆႉပဵၼ်ၶဝ်ႈၼူမ်သဵၼ်ႈ မုင်ႉႁိင်ႈၶႃႈ မုင်ႉတီႈ တႃႇၵႃႈမုင်ႉတီႈ တႃႇၵႃႈဢၵျေႃႇ ပႄႉၵျေႃႇ ပႄႉၶျၢၼ်းၵျေႃႇ ၼၼ်ႉၼၼ်ႉပဵၼ် ႁွမ်ႁွမ် သမ်ႇပယႃႇတီႈ တီႈၼႆႈၵေႃႈ မုင်ႉႁိင်ႈၶႃႈ လုၵ်ႈၸၢႆးလႄႈ ၸိမ်ႇမႃႇ မုင်ႉႁိင်ႈၶႃႈ။ မိူဝ်ႈၼႆႉ ႁဵတ်းၵိၼ် မုင်ႉႁိင်ႈၶႃႈ ၽၵ်းမၢၼ်ႈဝႃႈ ၶဝ်ႈသဵၼ်ႈမၢၼ်ႈ ၼႃႈၶႃႈ။ တိုၵ်ႉတူမ်ႈ ၶႅမ်ႉ မေႃႈယႂ်ႇယႂ်ႇ ၶႂ်ႈၵိၼ်ၵေႃႈ မႃးႁဵတ်းၶႅၵ်ႇၶႃႈ ႁဵတ်းၵေႃႉလဵဝ် ဢရွႆႇ ဢရွႆႇမူတ်း။ ႁႂ်ႈမွၵ်ႈၶိုင်ႈၸူဝ်ႈမူင်း ၸိမ်ႈတူၺ်းၼေႃႈ။ ဢရွႆႇဝႃႈ။ เดี๋ยวมันล้นมาทำให้เป่า อร่อยนะเนี่ย ၸိမ်ႈမႃး မုင်ႉၶႃႈ။ ဢၼ်ၼႆႉၵေႃႈ ပဵၼ်ၶဝ်ႈသဵၼ်ႈၶႃႈ။ ဢၼ်ၼႆႉ ၶဝ်ႈသဵၼ်ႈ ဢၵျေႃႇ ၽၵ်းမီႇ ၽၵ်းၵီႈ မၢၵ်ႇၽႃႈ ၽဵတ်းပွမ် ၸႂ်ႈၶႃႈ ၵမ်းၼႆႉ ၽူတ်ႉၶိုၼ်ႈမႃး ဢဝ်လႆႈတင်ႈဝႆႉထႅင်ႈ မွၵ်ႈ 15 16 ၼႃးထီး ၶိုင်ႈၸူဝ်ႈမူင်း ႁႂ်ႈၵူၺ်ႈၼႆႉ မီးၵူၺ်ႈ ပဵၼ်သၵူၺ်ႈ ၼႆႉ ၼႆႉၶႃႈ ၼႆႉ ၽၵ်းမီႇ ဢၼ်ၼႆႉ ၶႃႈႁဵတ်းသႂ်ႇ ပႃၼိၼ်းလႅင် ၵမ်ႈၽွင်ႈမႃး ၵိၼ်ပႃလုၵ်းဝႃႈ ၼႃႈ ၸွင်ႇၶႅမ်ႉလႄႈ တမ်ႈလႆႈသႂ်ႇၽွင်ထူဝ်ႇလိၼ်ၶႃႈၼႆႉ သင်လႆႈသႂ်ႇၽွင်ထူဝ်ႇလိၼ်ၼႆႉၵေႃႈ ၶႅမ်ႉထူၼ်ႈၶႃႈၼႃႈ။ ၼမ်ႉၸွင်ႇၶႅမ်ႉလႄႈ ၸိမ်ႈတူၺ်းဢိတ်းၼေႃႈ။